ယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ထဝ်ႈလႅင်ႉ ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူး ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၵွပ်ႈပိူဝ်ႈဝႃႈ မၵ်ႉႁူဝ်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ပျႃးၼႄပၼ်ၵၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈပႃႈၵဵဝ်ႇၸႃး ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈမီးမၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇငိၼ်းယူႇတၢင်းလႅင်း ယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယႂ်ႇယႂ်ႇၼမ်ၼမ် ႁႂ်ႈလႆႈထွမ်ႇ ႁႂ်ႈလႆႈငိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ဢမ်ႇလီဝႆႉလီၸင်းလီၸၢၼ်း တေႃႇၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ၶႅၼ်းတေႃႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ်း ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉၼႃႇ။ ပေႃးႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ဢမ်ႇလီၵွင်ႈလင် ဝိၼ်ႇဝၢႆႇပႅတ်ႈ ၸိူဝ်ႉၶိူဝ်းတႆး ၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၸွမ်းၵၼ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ဝၼ်းၽိတ်ႈၵေႃႈ တၵ်းတေလႆႈထွမ်ႇငိၼ်း သဵင်ၵွင်သဵင်မွင်း။ ၵွင်မွင်းဢွၼ်တၢင်းသုတ်းၵေႃႈ ပဵၼ်လွင်ႈတၢင်း ၼမ်ႉၵတ်ႉၶႅၼ်ႇ တၢင်းလူင်ႉလႅၼ်ႇ တၢင်းမႄႈႁွင်ႈသွၼ်ၶႃႈ ၽၢႆႇဢွၵ်ႇၶူင်း ပိူၼ်ႈၵေႃႈတေႁႂ်ႈၵွင်ၶုၼ်ယၢဝ်းၵၼ် ၵမ်ႈၼမ်ၼမ် ပဵၼ်ၼင်ႇၼႆၶႃႈ။ ဢၼ်ၼႆႉၵေႃႈ ပေႃႈထဝ်ႈမႄႈထဝ်ႈ တၢင်းမႄႈႁွင်ႈသွၼ်ၼေႃႈ ပိူၼ်ႈလႆႈၸွႆႈၵၼ်ႁႂ်ႈတီႈဝႆႉ ယဝ်ႉၵေႃႈ လႆႈသူင်ႇမႃးပၼ်ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပွတ်းတၢင်းပၢႆဢိတ်းၼိုင်ႈၵေႃႈ တေပဵၼ်တၢင်းမူၼ်ႈတၢင်းပျေႃႇ တၢင်းႁႆႈတၢင်းတိုင်ႈ ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်းၶိူဝ်းတႆး လွင်ႈႁႂ်ႈၵွင်ၶုၼ်ယၢဝ်း ၼႆႉ ပေႃႈထဝ်ႈမႄႈထဝ်ႈ ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ မိူင်းတႆးပွတ်းႁွင်ႇၶႃႈ။ ၵူၼ်းထဝ်ႈတေလႆႈမူၼ်ႈလႆႈပျေႃႇၼႆႉၵေႃႈ ၵွပ်ႈပိူဝ်ႈဝႃႈ မီးၵွင်မီးမွင်းမီးသႅင်လူး ပီႈၼွင်ႉႁဝ်းၶႃႈ။ ပၢင်ပွႆးလႆႈၵျွၵ်ႉလႆႈၵႃႈ လႆႈၵႃႈလၢႆး လႆႈၵႃႈလၢႆးမွၵ်ႇမိုဝ်း ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ဢဝ်တၢင်းၶႅၼ်ႇလူင်ႉလႅၼ်ႇ ပျႃးၼႄပၼ်ၵၼ် ၼင်ႇႁိုဝ်ၵူၼ်းထဝ်ႈလႄႈၵူၼ်းထဝ်ႈ တေဢမ်ႇလႆႈၶီၸႂ် တေဢမ်ႇလႆႈၼွင်ႉတႃႉမႆႈၸႂ် တေလႆႈမူၼ်ႈလႆႈပျေႃႇ ၼႂ်းပၢၼ်ၵူၼ်း ပဵၼ်ၼင်ႇၼႆၶႃႈ။ ဢၼ်ၼႆႉ လၢႆးႁႂ်ႈၵွင်မွင်း ပီႈၼွင်ႉတႆးႁဝ်းၶႃႈ တင်းပွတ်းႁွင်ႇလႄႈပွတ်းၸၢၼ်း ဢဝ်မႃးလေႃႇမူၼ်ႈတူၼ်ႈၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ပၢႆပေႃႈၼမ်ၵႂၢမ်း ပုၵ်ႈတီႈၼိုင်ႈၶႃႈၼေႃႈ။ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈၵၼ်သဵင်ႈဝႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဢွၼ်တၢင်း ပိူၼ်ႈၵေႃႈႁွင်ႉဝႃႈ ၼၢင်းမုၼ်မိူင်း 20 ပၢႆ 30 ပၢႆ 40 ပၢႆ ၸႃႉၸိူဝ်းၼႆႉ ပိူၼ်ႈၵေႃႈႁွင်ႉ ၼၢင်းမုၼ်မိူင်း။ မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈမုၼ်မိူင်းၵႂႃႇယဝ်ႉ။ ၸိုဝ်ႈၵႂၢမ်းဝႃႈ ဝူဝ်းၽၢတ်ႇၽုင် ပီႈၼွင်ႉႁဝ်းၶႃႈၼေႃႈ။ ဝူဝ်းၵႂၢႆးၽၢတ်ႇၽုင်ၵေႃႈ တၵ်းတေလႆႈပဵၼ်ၼိူဝ်ႉၶႃႈ။ ပေႃးပဵၼ်ၵူၼ်းၽၢတ်ႇၸိူဝ်ႉၽၢတ်ႇၶိူဝ်းၵေႃႈ တၵ်းတေလႆႈပဵၼ်ပိုၼ်း။ ဢၼ်ၼႆႉ ၵႂၢမ်းပူႇႁဝ်းၼၢႆးႁဝ်း။ ပေႃးၸိူင်ႉၼင်ႇၼၼ် ႁဝ်းၶႃႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၽၢတ်ႇဝၢၼ်ႈယၢၼ်မိူင်း ပဵၼ်ႁႅင်းၵၢၼ်ယၢၼ်မိူင်း ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ယႃႇပေလိုမ်းၼေႃႈ။ ဢဝ်ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸပ်းၼိူဝ်ႉၸပ်းတူဝ် ၸပ်းတူဝ်ၸပ်းၶိင်း တင်းယိင်းလႄႈၸၢႆး ပႃးၵၼ်သိုပ်ႇသၢၼ်တိုဝ်းၵမ် သွၼ်လုၵ်ႈလၢင်းလုၵ်ႈလၢၼ် ပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ ဢၼ်လႂ်ၶိုတ်းၵၢပ်ႈ ဢၼ်လႂ်ၵၢပ်ႈပၢၼ်မႂ်ႇ ႁဝ်းၵေႃႈလူဝ်ႇမေႃဢဝ်။ ဢၼ်လႂ်ၵၢပ်ႈပၢၼ်ၵဝ်ႇ ပၢၼ်ပူႇႁဝ်းၼၢႆးႁဝ်း မၼ်းပဵၼ်ၽွၼ်းလီယူႇယဝ်ႉ ႁဝ်းလူဝ်ႇဢဝ်မႃးၶိုင်ပွင် မူၼ်ႉမႄးထတ်းသၢင် ႁႂ်ႈမၼ်းၶိုပ်ႈၵၢပ်ႈၶိုပ်ႈပၢၼ်ၵႂႃႇ။ လုၵ်ႈလၢၼ်ပီႈၼွင်ႉတႆး ဢမ်ႇလီဝူၺ်ႇလီၸင်းလီၸၢၼ်း ႁဝ်းၶႃႈၵေႃႈ ၸွႆႈၵၼ်ၶိုင်ပွင် ၸွႆႈၵၼ်ယုၵ်ႉယွင်ႈ တၢင်းပဵၼ်ယူႇၶွင်ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ယႃႇပေလႆႈလီဝူၺ်ႇလီၸင်းလီၸၢၼ်း လႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸႃႉလႆႈသျႄးပၼ်ယဝ်ႉၵေႃႈ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇၼမ်ၼမ်ၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး သီႇလမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ပီႈၸေး ငိုၼ်းၶမ်းဢၼ်ဝႃႈၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းမိူဝ်ႈၼႆႉၵေႃႈ မွင်ၸႂ်ၸွမ်း ၵူႈတီႈၵူႈတၢင်း ၸိူဝ်းၸႃႉလႆႈႁူပ်ႉထူပ်းၽႄ ၵဵဝ်ႇလူၺ်ႈလွင်ႈၼမ်ႉလုပ်ႈၼမ်ႉၼွင်းၵၼ် ပီႈၼွင်ႉႁဝ်းၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ႁဝ်းႁၢမ်ႈသီးဢမ်ႇလႆႈ ၵွပ်ႈပိူဝ်ႈဝႃႈ ၵူၼ်းလႆႈၵႂႃႇတီႈႁူၺ်ႈတီႈလွႆ ၽဵဝ်ႈႁူၺ်ႈၽဵဝ်ႈလွႆ တႅပ်းမႆႉယႂ်ႇလူင်ၵၼ်သေလႄႈ မၼ်းႁဵတ်းႁႂ်ႈၼမ်ႉၼႆႉ မၼ်းလူင်းမႃးၽႂ်းၼႃႈ။ ဢၼ်ၼႆႉၵေႃႈ ပဵၼ်ဢတိၵ်ႈၼမိၵ်ႈ ဢေႃးဝႃႇတ ထမ်ႇမၸႃႇတိ ၸၢတ်ႈၵိူတ်ႇၶွင်လိၼ်ၼမ်ႉလူမ်းၾႆး ပိူၼ်ႈတိုၵ်ႉသင်ႇသွၼ်ပၼ်ႁဝ်းယူႇ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉယူႇတၢင်းတႃႈလၢင်ႈၵေႃႈယဝ်ႉ ၼိူဝ်လွႆၵေႃႈယဝ်ႉ တီႈပဵင်းၵေႃႈယဝ်ႉ တီႈၵုင်းၼိူဝ်လွႆၵေႃႈယဝ်ႉ ႁဝ်းၵေႃႈတေလႆႈဝူၼ်ႉယဝ်ႉၵမ်းၼႆႉၼေႃႈ ပီႈၼွင်ႉႁဝ်းၶႃႈ။ လွင်ႈၽုၵ်ႇလွင်ႈသွမ်ႈ ပေႃးဢမ်ႇလႆႈတႅပ်းမႆႉယႂ်ႇလူင် မၼ်းတေပဵၼ်ပုၼ်ႈၽွၼ်းလီ။ ဢူဝ်ႈ ပီတင်းပီ ပီၼႆႉၼေႃႈ ဢႃႇယုၵဝ်လႆႈ 10 ပီၼေႃႈ ၵဝ်တေၽုၵ်ႇ 10 တူၼ်ႈၼေႃႈ။ ဢႃႇယုၵဝ် 50 ပီ ၵဝ်တေၽုၵ်ႇ 50 တူၼ်ႈၼေႃႈ။ ၵေႃႈပဵၼ်ပုၼ်ႈၽွၼ်းလီၼႃႇၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ တႃႇတီႈတေၽုၵ်ႇသွမ်ႈသေလႄႈ မိူဝ်းၼႃႈ လုၵ်ႈလၢင်းလုၵ်ႈလၢၼ်ႁဝ်း 10 ပီ 20 ပီ 50 ပီၵႂႃႇ ဝၼ်းတႃႇမိူဝ်းၼႃႈ ဢၢၼ်ႇႁူဝ် 10 ပီ ဢၢၼ်ႇႁူဝ် 100 ပီ 1000 ပီသေတႃႉၼႆၵေႃႈ ငဝ်ႈမႆႉယႂ်ႇတူဝ်ႈတွၼ်းၵႂႃႇ ၼႂ်းၵမ်ႇၽႃႇၶိူဝ်းႁဝ်း ဢမ်ႇၺႃးၼမ်ႉလုပ်ႈၼမ်ႉၼွင်းထႅင်ႈ ၵေႃႈၸွႆႈၵၼ်ၽုၵ်ႇၸွႆႈၵၼ်သွမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ မွင်ၸႂ်ၸွမ်း ဢၼုမေႃးတၼႃႇ သႃႇထုၸွမ်း ၸူမ်းသိူဝ်းၸွမ်း ၸိူဝ်းၸႃႉမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်းၶၢဝ်သႂ် မိူဝ်ႈလႂ်သေတႃႉၼႆၵေႃႈ လႆႈမႅင်ႇလႆႈၽႄဢဝ် ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ဢုၵ်ႉၸႃႇပိၵ်ႉၸေးႁိူၼ်းယေးၵေႃႈယဝ်ႉ ဢုၵ်ႉၸႃႇပိၵ်ႉၸေး ၵဵဝ်ႇလူၺ်ႈ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ ၸွႆႈထႅမ်ၵူၼ်းၼင်ႇၵူၼ်းၼင်ႇၵၼ် ဢမ်ႇလႆႈလိူၵ်ႈယူၺ်းဝႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ႇၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ မဵတ်ႉတႃႇဢီးလူ ၸွႆႈထႅမ်တေႃႇၵၼ် ၸွႆႈၵၼ်ၸဵတ်ႉၼမ်ႉတႃပၼ် ၸိူဝ်းၸႃႉၼမ်ႉတႃ ယိုင်ႈယႅမ်ႈၵႅမ်ႈယူႇ ၵူႈမိူဝ်ႈၵူႈဝၼ်း။ ဢၼုမေႃးတၼႃႇ သႃႇထုၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၶူင်းၵၢင်ၵမ်ႇဝႃႇလေႃးၵ မီးၵၢင်ဝၼ်းၵေႃႈ တေလႆႈမီးၵၢင်ၶိုၼ်းၶႃႈ၊ မီးၵၢင်ၶိုၼ်းၵေႃႈ တၵ်းတေလႆႈမီးၵၢင်ဝၼ်းၶႃႈ။ မွင်ၵေႃႉၵေႃႈ ႁႃၵိၼ်ၸွမ်း ၼိူဝ်ၼႃႈၵႅမ်ႈ တီႈပိူၼ်ႈယမ်းၼမ်ႉတႃ ပီႈၼွင်ႉႁဝ်းၶႃႈ ဢီးလူၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတုၵ်ႉၶယၢပ်ႇၵိၼ်းယူႇယဝ်ႉၵေႃႈ သမ်ႉၵႂႃႇႁဵတ်းႁႂ်ႈပိူၼ်ႈယၢပ်ႇၵိၼ်းထႅင်ႈ ၵႂႃႇလၵ်ႉၶူဝ်းလဵင်းပိူၼ်ႈထႅင်ႈ။ ဢူဝ်ႈ ၸႃႉၸိူဝ်းၼႆႉ ပဵၼ်ဢၼ်ဢီးလူၼႃႇ။ ၵူၺ်းၼႃႇဝႃႈ ယႃႇပေလိုမ်းၶႃႈ ဢဵၼ်ႁႅင်းမၼေႃးၵၢမ်ႇၶွင်ႁဝ်း ၸႂ်ႁဝ်းတေလႆႈၶႅၼ်ႇ တေလႆႈၵႅၼ်ႇၶႅင် လူင်ႉလႅၼ်ႇၵေႃႈ တေလႆႈၸႂ်ႉပိင်ႇၺႃႇၺၢၼ်ႇၶွင်ႁဝ်း ဢဝ်ဢေႃးဝႃႇတၽြႃး တြႃးပဵၼ်ၸဝ်ႈႁဝ်းၶႃႈ မႃးပဵၼ်ၶေႃႈဢေႃးဝႃႇတ တေလီတေၵျႃႉ ယႃႇၶဵင်ႈၼမ်ႉတၢၼ်ႇ ယႃႇပေယၢၼ်းၼမ်ႉတၢၼ်ႇ။ ၵမ်းလိုၼ်းသုတ်း ႁဝ်းၵေႃႈတေပူၼ်ႉၵႂႃႇလႆႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵၢပ်ႈပၢၼ်ဝဵင်းၵဵင်းမႂ်ႇ မီးမႃးၵၢပ်ႈပၢၼ်ၼိုင်ႈၼႃႇ ဢူဝ်ႈ မိူဝ်ႈၾႆးမႆႈ တီႈၵၢတ်ႇတူၼ်ႈလမ်းယႆးဝဵင်းၵဵင်းမႂ်ႇ ၵၢတ်ႇလူင်ဝဵင်းၵဵင်းမႂ်ႇၼႃႇ ပိူၼ်ႈတင်းလုၵ်ႉၽိုၼ်ႉၶိုၼ်ႈမႃးလႆႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းဝႅတ်ႉၼၢမ်းၼႆႉ ပိူၼ်ႈယၢမ်ႈၺႃး ပၢင်တိုၵ်းပၢင်ယိုဝ်း တေႃႇပေႃးလူႉသုမ်းတင်းသဵင်ႈ ဝၼ်းမိူဝ်ႈၼႆႉ ပိူၼ်ႈၵေႃႈၶိုၼ်ႈမႃးပဵၼ်ၽူႈဢွၼ်ႁူဝ်ထူဝ်းတၢင်း ပၢႆးမၢၵ်ႈမီးယဝ်ႉ ၼၼ်ႉၶႃႈယဝ်ႉ။ ႁဝ်းၵေႃႈလဵပ်ႈႁဵၼ်းဢဝ်ၼေႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်တေႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းၶႃႈ ဢမ်ႇဝႃႈတၢင်းမိူင်းထႆးလႄႈ မိူင်းတႆး ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မိူဝ်ႈၼႆႉ ၸိူဝ်းၸႃႉ မီးတၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဝၼ်းမိူဝ်ႈၼႆႉ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 24 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 လွင်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႈမွၵ်ႈ ဝၼ်းႁေႃႇၶဝ်ႈမုၼ်း ယဝ်ႉၵေႃႈ လိူၼ် 10 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်းၵိၵ်ႉ တေၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူဝ်တီႈ 10။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 10 လွင်ႈမႂ်ႇ ၵၼ်ႇထေႃးတေႃး လိူၼ် 10 လွင်ႈ 15 ၶမ်ႈ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 2 တေပဵၼ်လိူၼ် 10 လပ်း တႃႇတီႈတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သၢႆၶူၼ်ႁူဝ် တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆၵျူဝ်း ၵျူဝ်းပိူဝ်ႈပႅတ်ႈပၼ် ပႅတ်ႈပၼ်လုၵ်ႈလၢင်းလုၵ်ႈလၢၼ် ပႅတ်ႈပၼ်ပေႃႈပၼ်မႄႈ ပႅတ်ႈပၼ်တူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး ၸီးပွႆးယေးၵၢမ်ႇ ၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ၵႃႇယ ဝၸီႇ မၼေႃးၵၢမ်ႇ ၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး ၸီးပွႆးယေး တေႁိူဝ်ႈႁိူင်းပိူင်းသႂ် ႁူပ်ႉထူပ်းတၢင်းယူႇလီမၢၵ်ႈမီး လႆႈၶိူင်ႈပွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၵႂႃႇၼႃႈ လွႆၵျူဝ်း ၵျူဝ်းပိူဝ်ႈပႅတ်ႈ ပွၵ်ႉတႃႇႁူး ဝၼ်းပုတ်ႉတီႈ 2 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ပိူၼ်ႈလႄႉၵၼ်တီႈၸႃႉသိုဝ်ႉ လွင်ႈၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႉၵၼ်ငိူင်ႉဝႄႈ။ မိူဝ်ႈၼႆႉပဵၼ်ဝၼ်းပိၼ်ႇဝၼ်းပၢင်း လွင်ႈတႄႇၼႃႈႁိူၼ်းတႃယေး ယူႇၼႂ်းဝႃႇသၢမ်လိူၼ်ပႃး ပိူၼ်ႈလႄႉၵၼ်ၶႃႈ ပီႈၼွင်ႉႁဝ်းၶႃႈ။ တႄႇၼႃႈႁိူၼ်း ဢမ်ႇလီႁဵတ်းလႃးလႃးၼေႃႈ။ မိူဝ်ႈၼႆႉတၢင်းတေဢမ်ႇလီ ၶိတ်းတူၵ်းသႂ်ႇတီႈၾႆး ဢမ်ႇလီတီႈၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတီႈၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းမေႃႈၵႃး။ မိူဝ်ႈၼႆႉ ပၢႆပေႃးမၼ်းမူၺ်ႉလွင်ႈၾႆးပႃးထႅင်ႈ ဢမ်ႇလီတီႈၸႃႉ ၽဝ်ႁႆႈၽဝ်သူၼ် ၸႃႉၸိူဝ်းၼႆႉ ဢမ်ႇလီႁဵတ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၵႆႇ ဢမ်ႇလီတီႈၸႃႉသိုဝ်ႉ ၵႆႇၶႆႇၶၼ်ၵႆႇတေႃႇၵေႃႈယဝ်ႉ ဢမ်ႇလီႁဵတ်းၶႃႈ။ တီႈၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ လီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ မိူၼ်ၼင်ႇၸိူဝ်းၸႃႉဢွၵ်ႇတႃႇပႆတၢင်းၵႆ လႆႈလီဢေႃႈ။ ၵေႃႉယူႇပႃႈလင်ၵေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇပၼ် ၼင်ႇႁိုဝ်ၵေႃႉတေဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ၼင်ႇႁိုဝ်တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉၵၢဝ်ႇ ဢွင်ႇၶၢႆမၢၼ်သေလႄႈ တေၸဵဝ်းလႆႈပွၵ်ႈမႃးႁိူၼ်းမႃးယေး မႃးႁႃလုၵ်ႈႁႃမေးၶိုၼ်း တေလႆႈတေႃႇငိုၼ်းၶမ်း ပွၵ်ႈမႃးႁိူၼ်းမႃးယေးတင်းၼမ်။ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၶႃႈ။ ပိူၼ်ႈၵေႃႉတီႈပဵၼ်မေးယူႇတၢင်းလင် ပိူၼ်ႈၵေႃႈတႆႈတဵၼ်းတႆႈဢၢင်းပၼ် ၼင်ႇႁိုဝ် ၵေႃႉတီႈပဵၼ်ၽူဝ်ၵႂႃႇတၢင်းၼႃႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉသေလႄႈ ၵႃႉဢွင်ႇၶၢႆမၢၼ် ဢဝ်ငိုၼ်းၶမ်းမႃးတွၼ်ႈပၼ်လုၵ်ႈပၼ်လၢၼ် လႆႈလီသေဢွၼ်တွၼ်းသေၵဝ်ႇ လႆႈႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆးလုၵ်ႈယိင်းလုၵ်ႈၸၢႆး တေလႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ဢေႃႈၼေႃႈ။ တၢင်းႁိူင်းပိူင်းသႂ် မိူဝ်ႈၼႆႉ တူၵ်းသႂ်ႇၼင်ႇပၢတ်ႇသွင်ၶႃႈ။ ၶိတ်းတူၵ်းသႂ်ႇၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသြႃႇသမႃး ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းလီတႃႇတီႈတေၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် မုၼ်ၽွင်သၼပ်ႉၶႃးၼမ်ႉႁွမ် ၶႅမ်ႉလီၼႃႇ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ဝၼ်းမိူဝ်ႈၼႆႉ လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ် ပဵၼ်ဝၼ်းၵုင်ႇယႂ်ႇ။ ၵုင်ႇမုၼ်ႁဝ်း ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉၶႃႈ။ မိူဝ်ႈၼႆႉ သၢႆၶူၼ်ႁူဝ်ၵေႃႈလႆႈ ၸိူဝ်ႉၸႃႉလႆႈ ႁဵတ်းႁၢင်ႈသၢင်ႈပွင်ၵေႃႇတင်ႈပုၵ်းတင်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဝၼ်းမိူဝ်ႈၼႆႉ ပဵၼ်မင်ႇၵလႃႇလီၼႃႇ တႃႇတီႈတေႁဵတ်းႁႂ်ႈႁဝ်းလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ၵႂႃႇဝၼ်းတႃႇမိူဝ်းၼႃႈ သူးတွင်းတိူင်ႇၶႃႈ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉဢဵၼ်ဢၼ်တီႈတေၵႂႃႇပုၵ်ႉၸေႃႇၵၼ် ဝၼ်းမိူဝ်ႈၽုၵ်ႈ။ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇထၢပ်ႈ ထႅင်ႈဢဝ်ပိၼ်ႇၸသီႇလႁႃႈပႃးၸွမ်းၵၼ်လႄႈ ၵွပ်ႈပိူဝ်ႈဝႃႈ ပီႈၼွင်ႉတႆးႁဝ်းၼႆႉ ႁဝ်းၶႃႈလႄႉၵၼ် လိုဝ်းၵၢၼ်လိုဝ်းငၢၼ်း ဝၼ်းၽိတ်ႈ ယဝ်ႉၵေႃႈ ဝၼ်းသိၼ်ဝၼ်းၽြႃး ဝၼ်းၽိတ်ႈ 7 ၶမ်ႈၼႄႇ ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈၼႄႇ ဝၼ်းၽိတ်ႈ 14 ၶမ်ႈ 13 ၶမ်ႈၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ်မူၼ်းလိူၼ်လမ် ၶိူဝ်းတႆးႁဝ်း ပိူၼ်ႈလႄႉၵၼ် လိုဝ်းၵၢၼ်လိုဝ်းငၢၼ်း တႃႇဝုၼ်ႇပုၼ်ႈၽွၼ်း တေၽဵဝ်ႈႁိူၼ်းၽဵဝ်ႈယေး တင်းၽူဝ်တင်းမေး တေၸွႆႈၵၼ် ႁၢင်ႈႁႅၼ်းဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ႁၢင်ႈႁႅၼ်းၶဝ်ႈမုၼ်းၼမ်ႉၼူမ်း တႃႇတီႈတေၵႂႃႇၵၢၼ်ၵႂႃႇၵျွင်း ဝၼ်းသိၼ်ဝၼ်းၽြႃး တႃႇတီႈတေလႆႈၸဵဝ်းၸႃး ဝႆႈၽြႃးသေလႄႈ ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃးလႄႈ ဢုပေႃးသထသီႇလပႅတ်ႇပႃး ၶိူဝ်းတႆးႁဝ်းၶႃႈ ၵဵဝ်ႇၸႃး ၼင်ႇၼႆၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ပူႇသိၼ်ၼၢႆးသိၼ် ပိူၼ်ႈၵေႃႈတေၵႂႃႇၼွၼ်းၵၢၼ်ၼွၼ်းၵျွင်းၵၼ်။ ၵူၺ်းၼႃႇဝႃႈ ၵွပ်ႈပိူဝ်ႈဝႃႈ တၢင်းၶိုၼ်ႈယႂ်ႇၶွင် တၢင်းဢင်းၵိတ်ႉဝႃႈ တၢင်းၵျပၢၼ်ႇဝႃႈ တၢင်းဢမေႇရိၵၼ်ႇဝႃႈ ၸႃႉၸိူဝ်းပုၼ်ႉ ပိူၼ်ႈလႆႈလိုဝ်ႈၼႂ်းဝၼ်းၽိတ်ႈ ဝၼ်းသိၼ်ဝၼ်းၽြႃးၼႆလႄႈ ပိူၼ်ႈလႆႈလိုဝ်ႈၵိုတ်းၵၼ် ဝၼ်းၸၼေႇ ဝၼ်းသဝ် ဝၼ်းတၼင်းၼူၺ်ႇ ဝၼ်းတိတ်ႉ မၼ်းႁဵတ်းႁႂ်ႈပႅၵ်ႇပိူင်ႈၵၼ်ၵႂႃႇ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ၵမ်ႈၼမ်ၼမ်တႄႉ မၵ်းမၼ်ႈမၼ်ႈၵိုမ်းလိုဝ်ႈၵၢၼ်လိုဝ်ႈငၢၼ်း ၼႂ်းဝၼ်းၽိတ်ႈလႄႈ ဝၼ်းသိၼ်ဝၼ်းၽြႃးယူႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈ တေလႆႈထွမ်ႇလိၵ်ႈထွမ်ႇတြႃး ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈသိၼ် ပိၼ်ႇၸသီႇလႁႃႈပႃးၸွမ်းၵၼ် မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ တေၵႂႃႇပုၵ်ႉၸေႃႇၵၼ်မႃးဝႆႉ ၼႂ်းဝၼ်းမိူဝ်ႈၽုၵ်ႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ် 10 လွင်ႈ မီးမိူဝ်ႈၼႆႉၼေႃႈ ဢၢင်ႇၵႃႇတီႈ 24 ၼႂ်းဝၼ်းမိူဝ်ႈၼႆႉ ပဵၼ်လိူၼ် 10 လွင်ႈ 7 ၶမ်ႈ ၵျႃႇသပတေး ဝၼ်းၽတ်း ထီႉ 26 လိူၼ် 10 လွင်ႈ 9 ၶမ်ႈ၊ ၸၼေႇ ဝၼ်းသဝ် ထီႉ 28 လိူၼ် 10 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ တၼင်းလႃႇ ဝၼ်းၸၼ် ထီႉ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း။ ဝၼ်းၼၼ်ႉ တႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇ ၶႅမ်ႉလီၼႃႇ။ 26၊ 28၊ 30 သၢမ်လုၵ်ႈဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸၵ်းၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၸဵဝ်းၸတႃႇဝႃႇသၼႃႇ ဢူၼ်ပိူဝ်ႉ ၽူႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၵိၼ်ၶဝ်ႈသႂ်လႄႈ လႆႈပၢတ်ႇလႂ်ၵေႃႈယဝ်ႉ တုၵ်ႉၶယၢပ်ႇၵိၼ်းသေတႃႉၼႆၵေႃႈ မၢၵ်ႈမီးတူဝ်တွၼ်းယဝ်ႉသေတႃႉၼႆၵေႃႈ လႆႈၸၢမ်ႇၸေႈၸိမ်ႇ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇဢဝ်တၢင်းယူႇလီမၢၵ်ႈမီး ၵိၼ်သဵင်ႈလူမ်ႈသဵင်ႈၼႂ်းပၢၼ်ၵူၼ်းသေတႃႉၼႆၵေႃႈ ပိူၼ်ႈလႄႉၵၼ်ပုၵ်ႈၸေႃႇၵူဝ်းၵႆႇတႆႇပႅတ်ႈ ၵူႈဝၼ်းလိူၼ်လပ်း။ လိူၼ် 10 ပဵၼ်လိူၼ်ၵူပ်ႉ တၵ်းတေလႆႈလပ်းၵိၵ်ႈ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းထိုင်ၺႃး ပွၵ်ႉတႃႇႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူဝ်တီႈ 10 တေပဵၼ်လိူၼ် 10 လွင်ႈ 15 ၶမ်ႈ။ ဝၼ်းၼၼ်ႉ တေတႆႇပႅတ်ႈၵၼ် ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း။ ဝၼ်းၼၼ်ႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ဝၼ်းၼၼ်ႉ တႆႇပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်မႄႈ ပဵၼ်ဢၼ်ၶႅမ်ႉလီတွၼ်ႈၼႃႈ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇတီႈတေတႆႈဢဝ်ၶိုၼ်းတႄႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 3 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေယၢပ်ႇယဵပ်ႇယၢင်ႈၶဝ်ႈၵႂႃႇၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ပဵၼ်ၼင်ႇၼႆၶႃႈ။ ဝၼ်းၼၼ်ႉ တႆႈဢဝ်ၶိုၼ်းၼၼ်ႉ တဵၼ်းထႅင်ႈၸုမ်းမႂ်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် တႅမ်ႈၼႃႇမၸိုဝ်ႈသဵင် ဢယွႆႇဢႃႇယု ဢသၢၵ်ႈ ၶိူဝ်းႁိူၼ်းၶွင်ၽႂ်မၼ်း တႅမ်ႈသႂ်ႇတင်းသွင်လႅမ်ႈ။ ဝၼ်းတႆႈဢဝ်ၶိုၼ်း ၵျႃႇသပတေး ဝၼ်းၽတ်း တီႈ 3 ၼၼ်ႉ လိူၼ် 11 မႂ်ႇ ၶိုၼ်ႈ 1 ၶမ်ႈၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီဢေႃႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ။ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈ မႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် လုၵ်းတၢင်းၼႂ်းသုတ်း ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝၢင်း ၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇၼႂ်းဝၢင်း ၸဝ်ႈမႄႈၸႃႇမတေႇဝီႇ ပုၵ်ႈၸေႃႇလႆႈတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၵေႃႈလႆႈၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႈ ၵႂႃႇတီႈႁွတ်ႇၵေႃႈလႆႈ တီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း တၢင်းမႄႈႁွင်ႇသွၼ် မႃးပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇတီႈဝၢၼ်ႈၵျေႃႇလေးၶႃႈဢေႃႈၼေႃႈ။ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလေး ၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလေး ပုၵ်ႈၸေႃႇလႆႈတီႈၼၼ်ႈ။ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်း သဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းဢင်ႇၵႃႇ လႄႈ ၸၼေႇပီၼႆႉ သတိလွင်ႈၽေးၶိူင်ႈၸၢၵ်ႈ ၽေးၵိုင်ႉၵၢင်ႉၼေႃႈ ၽေးၵႂႃႇတႃႇပႆတၢင်း ၸႃႉၸိူဝ်းၼႆႉၶႃႈ။ ႁႂ်ႈမီးတၢင်းၽင်ႇသတိပၼ်ပႃး ၵူၼ်းဢင်ႇၵႃႇ လႄႈ ၸၼေႇ။ ၵူၺ်းၼႃႇဝႃႈ ဢူၼ်ပိူဝ်ႉတဵမ်တီႈ ပၢၵ်ႇတၢင်းပၢၵ်ႇၼၼ်ႉၵေႃႈ ၵူၼ်းသွၵ်ႈၵျႃႉ ယႃႇပေလႆႈၵၢတ်ႇလႆႈၵျႃႉ ထိုင်ဝၼ်းလိူၼ်လပ်း ႁႂ်ႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်းၵျူဝ်းပိူဝ်ႉပႅတ်ႈသေလႄႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈသုမ်းလိူတ်ႈသုမ်းၼိူဝ်ႉ တေဢမ်ႇလႆႈသုမ်းၶိင်ႇၶၢဝ်းယၢမ်း တေဢမ်ႇလႆႈသုမ်းဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး။ ၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉသေတႃႉၼႆၵေႃႈ ဢမ်ႇလႆႈမေႃးမေးၵၼ် ဢမ်ႇလႆႈတႅၵ်ႇယၢႆႈၵၼ် ဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ ဢမ်ႇလႆႈပၢႆႈပႅတ်ႈၵၼ်။ မၼ်းပဵၼ်ပုၼ်ႈၽွၼ်းလီၼႃႇလိူၼ်လပ်း ႁႂ်ႈႁဝ်းလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်းၵျူဝ်းပိူဝ်ႉပႅတ်ႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ တုၵ်ႉၶဢမ်ႇႁူမ်ၶီ မီးဢမ်ႇႁူမ်ၸၢမ်ႇ လႆႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးမႃး ၵဝ်တေႁပ်ႉၶၢမ်ႇဢဝ်ၵေႃႉလဵဝ် ပၼ်လုၵ်ႈပၼ်မေး ဢိုပ်းယူႇ။ တၢင်းႁိူၼ်းတၢင်းလင် ပၼ်ၽူဝ်ပၼ်လုၵ်ႈ ဢိုပ်းယူႇတၢင်းလင် ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းမဵတ်ႉတႃႇတေႃႇၵၼ် ဢီးလူတေႃႇၵၼ် တင်းၽူဝ်တင်းမေး တုၵ်ႉၶၵေႃႈ ႁႂ်ႈႁူမ်ၶီႇ မီးၵေႃႈ ႁႂ်ႈႁူမ်ၸၢမ်ႇ ႁပ်ႉၶၢမ်ႇၽွၼ်းလီ ၶမ်ႈၼႂ်ဝၼ်းပီ တေလႆႈတိူင်ႇပၢင်ႇၵၼ် တင်းၽူဝ်တင်းမေး။ ဢမ်ႇၸႂ်ႈ ၵဝ်ႁဵတ်းထႅင်ႈမဵဝ်း မႂ်းဢမ်ႇၵျိူၵ်ႈမဵဝ်း ႁဵတ်းၶီႈတွၵ်ႇၶီႈတမ် ႁဵတ်းတႃႉၵၼ်ၵႂႃႇပဵၼ်ဝၼ်းဝၼ်း ၵမ်းလိုၼ်းသုတ်းၵေႃႈ ၼႃႈႁိူၼ်းပိၼ်ႇပၢင်ႇမူတ်းဢႃႉ။ ပီႈၼွင်ႉႁဝ်းၶႃႈ ႁႂ်ႈဢုပ်ႇဢူဝ်းၵၼ် တိူင်ႇပၢင်ႇၵၼ် ၶုၵ်းၸႂ်လႆႈၶႆႈၸႂ်ထိုင် မိူဝ်ႈတိုၵ်ႉၵျိူၵ်ႈၵၼ်မႂ်ႇမႂ်ႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈတိုၵ်ႉၵျိူၵ်ႈၵၼ်ၼႆႉ ဢလူဝ်းလူဝ်းလူဝ်း ပေႃးတေၸိူမ်းသႂ်ႇၵၼ်လႆႈဢႃႉ ၵူၼ်းႁဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၶႃႈ၊ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသဵမ်ႈ ဢမ်ႇလႆႈၼႄၶႃႈ။ ၸေႇတၼႃႇၼၼ်ႉၵေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေမူၼ်ႉမႄးၶႅၼ်ႇ ဢမ်ႇႁႂ်ႈသႄႉၼႄၶႅၼ်ႇ ပဵၼ်ၼင်ႇၼႆၶႃႈ ၸေႇတၼႃႇၼေႃႈ။ ၵူၼ်းဝၼ်းဢၢင်ႇၵႃႇတႄႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ပိတ်ႉၸေးၸၢတ်ႈၸိူဝ်းၼႆႉ ဢၢင်ႇၵႃႇပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ဢေႃႈ။ ၵူၺ်းၼႃႇ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်ႈၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉသီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်လၢႆ လႄႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ၼမ်ႉသၵျႃး တၢင်းမဵတ်ႉတႃႇတြႃး တေယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်။ ဢၼ်ၼႆႉ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇ ၵူဝ်းၵႂၢႆႇတီႈလဵဝ်ၶႃႈ။ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃႇၸတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇပိူၼ်ႈ ၸေႇတၼႃႇၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶၼႃႇသၢင်းၸႂ်ပၼ်ယဝ်ႉ ၽိတ်ႈပၢင်းမႃးၵူဝ်းၵႂၢႆႇတႆႈ မိူင်းပၢဝ်ႉ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ တၢင်းဝဵင်းႁႅင်ၼေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉၶိုတ်ႉ သုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆး မိူဝ်ႈပူႇၸေႃႇလႆႈတီႈၼၼ်ႈ ၼွင်ႉႁွမ်မႄႈထဝ်ႈၵီႇ ယူႇတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်း ဝဵင်းႁႅင်ဢေႃႈ ၵႂႃႇပူႇၸေႃႇလႆႈတီႈႁိူၼ်း ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၵူၼ်းလုၵ်ႈဝၼ်းဢၢင်ႇၵႃႇ ဢမ်ႇဝႃႈတူဝ်ႁဝ်း လုၵ်ႈလၢင်းႁဝ်းၼႄႇ ၸႃႉၸိူဝ်းၼႆႉၼေႃႈ တႃႇဝုၼ်ႇပုၼ်ႈၽွၼ်း ပိူၼ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝႃႈၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီ ၽွၼ်းလီပႃႇရမီႇၶိူဝ်းတႆး ၵျၢင်ႉၵမ်ၼပ်ႉယမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵႃႇၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ဢူဝ်ႈ တေၸႃႉႁဵတ်းၵျွင်းၽြႃး လႆႈဝၼ်းလႂ်ၶႃႈ။ ၵမ်းတေမႃးၽတ်းႁေႃးၼႄပၼ်ထႅင်ႈၶႃႈ။ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းမႄႈထဝ်ႈၼၢင်း ထႅင်ႈပုၵ်ႈၼိုင်ႈၶႃႈ။ ၵူၼ်းၸႂ်ၼမ်ၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၶႃႈ ၶႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ထွမ်ႇတၢင်းၼႆႉလႄႈ ႁဝ်းယူႇတၢင်းၼႆႉ ထွမ်ႇတၢင်းႁူင်းပွႆႇသဵင်လႄႈ ထွမ်ႇတၢင်းၼႆႉလႄႈ ထွမ်ႇၾဵတ်ႉပုၵ်ႉလႆႈ ၵူႈဝၢၼ်ႈၵူႈမိူင်းၼႃႇ။ ၼႂ်းလူၵ်ႈၵမ်ႇၽႃႇလေႃးၵ တီႈလႂ်ၵျႃႉ တီႈလႂ်မီးဢိၼ်ႇထႃႇၼႅတ်ႉ ထွမ်ႇလႆႈသဵင်ႈ ၸႂ်ႈယဝ်ႉၶႃႈၼေႃႈ။ သျႄးပၼ် ၸႃႇၵ ၸႅၵ်ႇမႅင်ႇၽႄ ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၸိူဝ်းၸႃႉ ၽႃႇသႃႇလႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ပေႃးဢမ်ႇမီးတၢင်းယဵၼ်ငႄႈ ဢမ်ႇႁူႉၵႂၢမ်းပေႃႈၵႂၢမ်းမႄႈ ၵေႃႈတေပဵၼ်ၵူၼ်းမိူၵ်ႈၵူၼ်းလိူင်ႇဢႃႈ။ မိူၼ်ၼင်ႇၵႂၢမ်းတီႈလႆႈၽုၺ်ႇပၼ် မိူဝ်ႈဢွၼ်တၢင်းၶဝ်ႈမႃး ဝူဝ်းၽၢတ်ႇၽုင်ၼႃႇ။ ဝူဝ်းၵႂၢႆးၽၢတ်ႇၽုင်ၵေႃႈပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉၽၢတ်ႇၶိူဝ်းၵေႃႈတေပဵၼ်ပိူၼ်ႈၵႂႃႇ ယဵၼ်းပဵၼ်ပိူၼ်ႈၵႂႃႇ ၸွမ်းၵူၼ်းမိူၵ်ႈၵူၼ်းလိူင်ႇၼႄႇ ၸႃႉၸိူဝ်းၼႆႉဢေႃႈ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပိူၵ်ႇ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ပီႈၸေးဢယေးယႂ်ႇ ၶွင်ၶိူဝ်းတႆးႁဝ်းၶႃႈဢေႃႈၼေႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်းၶႃႈဢေႃႈ မႃးပုၵ်ႉၸေႃႇတီႈႁိူၼ်းမႄႈပႃႈဢူႇရၢႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ်ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈဢေႃႈၼေႃႈ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူတ်ႉဢိပ်းၶိုၼ်းၵႂႃႇယဝ်ႉၼႆၵေႃႈ တိုၼ်းတေလႆႈပုၵ်ႉၸေႃႇၵူဝ်းၵႂၢႆႇ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပေႃးပဵၼ်ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈဢၼ်ၼႆႉၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႉ သၢမ်ထပ်ႉ သဵၼ်ႈတၢင်းလဵပ်ႈ တၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 11 မႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၽိင်ႈထုင်းၵဵဝ်ႇလူၺ်ႈၵၢၼ်သႃႇသၼႃႇ တႃႇပဵၼ်တီႈပိုင်ႈဢိင်ဢႃးၵူဝ်း ၶွင်သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႈ ၵူႈတီႈၵူႈတၢင်း ပိူၼ်ႈၵေႃႈတေလႄႇၵၼ် ၵူၼ်းထဝ်ႈထဝ်ႈဝၢၼ်ႈထဝ်ႈၼႃး တင်းယိင်းတင်းၸၢႆး ပိူၼ်ႈၵေႃႈတေၸွႆႈၵၼ်ႁၢင်ႈႁႅင်း ၵျွင်းၽြႃးၼႄႇ ၶဵင်ႇတၢင်ႇပုတ်ႈၼႄႇ ၸႃႉၸိူဝ်းၼႆႉ ၸွႆႈၵၼ်ႁဵတ်း ပဵၼ်ႁူင်းၽႆးမိၼ်ဝႃႈ ၸႃႉၸိူဝ်းၼႆႉ ပုင်းၽႆးဝႃႈ ၸႃႉၸိူဝ်းၼႆႉၼေႃႈ။ တႃႇဝုၼ်ႇပုၼ်ႈၽွၼ်း ပဵၼ်တေလွမ်မုၼ်တူၼ်ၸႂ် ဢဝ်တၢင်းႁၢင်ႈလီ ပၢႆးမွၼ်းၵဵဝ်ႇလူၺ်ႈသႃႇသၼႃႇ ပျႃးၼႄပၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်း ပီႈၼွင်ႉတၢင်းမႄႈႁွင်ႈသွၼ်ဝႃႈ တၢင်းၶုၼ်ယူမ်းဝႃႈ တၢင်းမႄႈသလဵင်းဝႃႈ တၢင်းမျႃႉဝတီႇ တၢင်းတၢၵ်ႇပုၼ်ႉဝႃႈ ၸႃႉၸိူဝ်းၼႆႉ ပီႈၼွင်ႉတၢင်းၵဵင်းတုင် ပီႈၼွင်ႉတၢင်းမႄႈသၢႆ မႄႈဢၢႆ တႃႈတွၼ်း ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမိူင်းၽၢင် ၸႃႉၸိူဝ်းၼႆႉၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေၸႃႉႁဵတ်းႁႅၵ်ႈၵျွင်းၽြႃး တေပဵၼ်ပုၼ်ႈၽွၼ်းလီၼႃႇ ပေႃးတေၼပ်ႉယမ်ႁဵတ်းႁႅၵ်ႈဢဝ်ၺႃး ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းၵျႃႇသပတေး ဝၼ်းၽတ်းတီႈ 3 လိူၼ် 11 မႂ်ႇၶိုၼ်ႈ 1 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 4 လိူၼ် 11 မႂ်ႇၶိုၼ်ႈ 2 ၶမ်ႈ ဝၼ်းၸၼေႇ၊ ဝၼ်းသဝ်တီႈ 5 လိူၼ် 11 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼမ် တူၵ်းတၢင်းယၢၵ်ႈၵိၼ်း၊ ၵျႃႇသပတေး ဝၼ်းၽတ်းတီႈ 10 လိူၼ် 11 မႂ်ႇၶိုၼ်ႈ 8 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 11 လိူၼ် 11 မႂ်ႇၶိုၼ်ႈ 9 ၶမ်ႈ။ ၵွပ်ႈပိူဝ်ႈဝႃႈ လိူၼ် 11 တေၵႂႃႇမူၼ်း လိူၼ် 11 မူၼ်းဢွၵ်ႇဝႃႇ ပွႆးဢွၵ်ႇဝႃႇ တေႁူပ်ႉထူပ်းထိုင်ၺႃး ၵျႃႇသပတေး ဝၼ်းၽတ်းတီႈ 17၊ ၽြႃးလူင်းမိူင်း တေၺႃးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 18 ၼႂ်းပီသႃႇသၼႃႇ 2567 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းပုၵ်ႉၸေႃႇတီႈ ႁိူၼ်းသူၼ်တီႈဝၢၼ်ႈမွၵ်ႇၸမ်ပေႇ ၶွင်ၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တွင်ႈထၢမ် မႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ၊ မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈ၊ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ဢေႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ဢဝ်ၸႂ်ၵူၼ်းထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ တုၵ်းယွၼ်းထႅင်ႈပုၵ်ႈၼိုင်ႈၶႃႈ။ သင်ထိုင်ၵေႃႉႁၵ်ႉၶႃႈ ၼၢင်းမုၼ်မိူင်းဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉတၢင်းဝဵင်းလမ်းပၢင်း တီႈလႆႈတွင်ႈထၢမ် မိူဝ်ႈၽုၵ်ႈတေၵႂႃႇၵျွင်းၵႂႃႇဝႄႉ ပူႇၸေႃႇမႃးဝႆႉဢေႃႈ ပေႃႈၸေးလေး ပူႇၸေႃႇမႃးဝႆႉလႆႈၶႃႈၼေႃႈ။ ပိူၼ်ႈတေၵႂႃႇၵၢၼ်ၵႂႃႇၵျွင်းသေလႄႈ မႃးဝႄႉပူႇၸေႃႇတီႈသႅင်ႇမႄႈပႃႈမႃးလီၼေႃႈ။ ၼႂ်းဝဵင်းလမ်းပၢင်း ပူႇၸေႃႇလႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ တီႈပိူၼ်ႈမႃးပႂ်ႉထႃႈၵႂႃႇတီႈမႄႈထႃႉ ပီႈၼွင်ႉႁဝ်းၶႃႈ တီႈသႅင်ႇမႄႈပႃႈမႃးလီ ယႅၵ်ႈသီၸုမ်း တၢင်းၽႄသီၸုမ်းတၢင်းၼႂ်း ပေႃးယူႇတၢင်းႁၢင်ႈၶျၢတ်ႈၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း မႃးတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉႁဝ်းၶႃႈ တင်းမႄႈလိမ်းမႄႈတႅင်ၶႃႈ။ ဢလူဝ်းလူဝ်းလူဝ်း ပေႃးႁဝ်းထွမ်ႇၵႂၢမ်းပေႃႈၸေးလေးၼႆႉ ႁဝ်းလႆႈသုမ်းဢဝ်ၶႃႈ။ ၸိူဝ်းၸႃႉၶဝ်ဢမ်ႇလႆႈပုၵ်ႈၸေႃႇၵူဝ်းၵွႆႇ ၶဝ်လႆႈသုမ်းၶႃႈ၊ လႆႈသုမ်းလူတ်ႉလႃးၵႃးၶီႇၶဝ်ၶႃႈ၊ လႆႈသုမ်းဢုတ်ႉၸႃႇပိတ်ႉၸေးၶႃႈ။ ႁဝ်းတႄႉ ႁဝ်းႁွမ်သိမ်းပဵၼ်ၶမ်းဝႆႉ ပေႃႈၸေးလေး မီးၽေးသင်မႃးၵေႃႈ ႁုပ်ႈဢဝ်ၶမ်းပၢႆႈပႅတ်ႈ မၼ်းၽႂ်းၼႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸူမ်းဢေႃႈ ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မွင်ၸႂ်ၸွမ်း ၸိူဝ်းၸႃႉလႆႈႁူပ်ႉထူပ်းၽေး လႆႈလူႉလႆႈသုမ်းၵၼ် ပီႈၼွင်ႉႁဝ်းၶႃႈ ပၼ်ႁႅင်းၸႂ်ၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပုၵ်ႈတေႃႇႁူး ဝၼ်းပုတ်ႉ ထီႉ 25 ၼႂ်းလိူၼ်ႁူၺ်ႇထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 10 လွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃး ဝႆႈၽြႃးၸွမ်းၵၼ် ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် ၸပ်းတၢင်းလူင်ၼႆႉၶႃႈ။ ၶဝ်ႈၵႂႃႇတၢင်းၼႂ်း လုၵ်းတၢင်းၼႂ်းသုတ်း လုၵ်းတီႈႁႃႈ ႁွင်ႈတီႈႁႃႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 10 ၵေႃႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈဝၼ်း ပုၵ်ႈတေႃႇႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး သွင်လုၵ်ႈဝၼ်းၼႆႉၶႃႈၼေႃႈ။ ဝၼ်းပုတ်ႉလႄႈဝၼ်းသုၵ်း။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း။ သိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင်ၶႃႈ။ ပုၵ်ႈတေႃႇႁူးၶိူဝ်းတႆး ဢမ်ႇလႄႇၵၼ်ႁႂ်ႈမီးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုၵ်ႈတေႃႇႁူးၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈၶႃႈ။ ပၢႆပေႃးဝၼ်းမိူဝ်ႈၽုၵ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း၊ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီတေၸႃႉၵႂႃႇတႃႈပႆတၢင်း၊ ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ ဢဝ်ၵၼ်ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇ တေႃႉၶူဝ်းလဵင်း ယူႇၵိၼ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်း။ ပဵၼ်ဝၼ်းသိၼ်ဝၼ်းၽြႃး ယဝ်ႉၵေႃႈ ႁူပ်ႉထူပ်းၺႃး တိုၵ်ႉယူႇၼႂ်းဝႃႇ 3 လိူၼ်ယူႇ ဢမ်ႇလီႁဵတ်းၼေႃႈ။ ၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ ပၢႆပေႃးပဵၼ်ဝၼ်းမႁႃႇသႃႇလေႃးၵ ပေႃႈၼၢင်းယိင်းတေၵႅၼ်ႇၼမ်ႉၼဵင်ႈၼၼ်ႉလူး။ မၼ်းပဵၼ်ဝၼ်းပႅတ်ႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈလႃးလႃး ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလုၵ်ႈပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ၵဵင်းတွင်း ၵႃလိ ၵူၼ်းႁိင်း ၶူဝ်လမ် ၼွင်ၽႃၶမ်း မႃးတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးၼႂ်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၶဵဝ် ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉတၢင်းပုင်ႇပႃႇၶႅမ် မိူင်းတူၼ် မိူင်းဝႃႉ မႃးပုင်ႇပႃႇၶႅမ် ၼႄၸပ်းလႅၼ်လိၼ်တႆးထႆးၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႃးၼႂ်းဝဵင်းပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇသွင်တူဝ်ၼၼ်ႉၶႃႈၼေႃႈ။ ပုၵ်ႈၸေႃႇၶွင်တႄႉတႄႉလႆႈတီႈၼၼ်ႈ။ ဢၼ်ၼႆႉတၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပုၵ်ႈၸေႃႇမႃးဝႆႉယဝ်ႉ ဢဝ်ၵူဝ်းၵွႆဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်းတိူင်း သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်း မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ ၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပၢတ်ႈလႆႈၽိတ်ႈပၢင်းပုၵ်ႈၸေႃႇမႃး ၵူဝ်းၵႂႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဝႃႇၸႃႇၼမ်ႉၵႂၢမ်း တီႈလႆႈယွၼ်းသူးတွင်းတိူင်းၼၼ်ႉသေလႄႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈ တဵမ်ထူၼ်ႈ ၸေးၸုင်ႇ လိူဝ်ၵိၼ် လိူဝ်ၸႂ်ႉ လိူဝ်ၸၢႆႇ လိူဝ်ၵႂႃႇ လိူဝ်ပႆ လိူဝ်ၼုင်ႈ လိူဝ်ဝႆ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ မိူဝ်ႈလွႆးလွႆးၼႃႈ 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 ၼွင်ႉ။ ပႆလိုမ်း ၵႂၢမ်းႁဝ်းမၼ်ႈၵၼ်။ ၶွပ်ႈထိုင်ၶိင်ႇမႃး တွင်ႈၶွႆႈၶိုၼ်းႁၼ် မိူဝ်ႈလွႆးလွႆးၼႃႈၼွင်ႉဢိူၺ်း။ ၸႂ်ထိုင်ဝၼ်းႁၵ်ႉ ၸိူဝ်းဢၼ်သုတ်းသဵင်ႈၵႂႃႇ သင်ၶႂၢမ်းၶေႃႈလဵဝ် ၶုမ်ၸႂ်လႆႈၸၢႆးၼႃႈ ၸဵပ်းတူၺ်းၼႃႈၵၼ် ၸႂ်ပဵၼ်သိူဝ်း မိူဝ်ႈလွႆးလွႆးၼႃႈ မိူဝ်ႈလွႆးလွႆးၼႃႈ ၼၢင်းဢိူၺ်း မိူဝ်ႈလွႆးလွႆးၼႃႈ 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 ၼၢင်းဢိူၺ်း မိူဝ်ႈလွႆးလွႆးၼႃႈ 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 ၼၢင်းဢိူၺ်း။ ၶၢဝ်းမၼ်းထိုင်မႃးယဝ်ႉ ႁဝ်းတေလႆႈယၢၼ် ယႃႇပေႁႂ်ႈႁဝ်းတူၵ်းၼမ်ႉတႃ။ ၶွပ်ႈထိုင်ၶိင်ႇမႃး ၸွင်ႇၶွႆႈၶိုၼ်းၵၼ်။